မႂ်ႇသုင်ၶႃႈ ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်း ထွမ်ႇငိၼ်းၶၢဝ်ႇတႆးလွတ်ႈလႅဝ်းတင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ ၸုမ်းႁူမ်ႈတုမ်ၼႂ်းတိၵ်ႉတွၵ်ႉ ဢဝ်ငိုၼ်းၸွႆႈထႅမ် တပ်ႉသိုၵ်းၸိုင်ႈတႆး RCSS/SSA ၼႆၶႃႈဢေႃႈ။ ပီႈၼွင်ႉတႆး ၸိူဝ်းႁဵတ်းၵၢၼ်ႁႃၵိၼ်လဵင်ႉတွင်ႉသေ ယူႇသဝ်းဝႆႉတီႈၼႂ်းမိူင်းထႆးၼၼ်ႉ ၵပ်းသိုပ်ႇႁႃၵၢၼ်လူၺ်ႈလၢႆးတၢင်းတိၵ်ႉတွၵ်ႉသေယဝ်ႉလႄႈ သႂ်ႇၸိုဝ်ႈၸုမ်းဝႆႉဝႃႈ ၸုမ်းႁူမ်ႈတုမ်ၼႂ်းတိၵ်ႉတွၵ်ႉၼႆသေ ဢဝ်ငိုၼ်းၸွႆႈထႅမ်ပၼ် ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢွင်ႈတီႈငဝ်ႈၸိုင်ႈလွႆတႆးလႅင်း ဝႃႈၸိူင်ႉၼင်ႇၼႆၶႃႈ။ မိူဝ်ႈပူၼ်ႉမႃး ၼႂ်းဝၼ်းထီႉ 1 လိူၼ်ဢေႇပရိူဝ်ႇ ပီ 2025 ယူႇတီႈၽူႈမီးၼမ်ႉၸႂ် ၸုမ်းႁူမ်ႈတုမ်တိၵ်ႉတွၵ်ႉ တႃႇ 34 ၵေႃႉ ႁူမ်ႈငိုၼ်းၵၼ် ၸွမ်းၼင်ႇပွင်ပဵၼ်လႆႈၽႂ်မၼ်းသေ ၸွႆႈထႅမ်ပၼ်တီႈၽူႈမီးပုၼ်ႈၽွၼ်း တပ်ႉသိုၵ်းၸိုင်ႈတႆး RCSS/SSA တႃႇသၢင်ႈငိုၼ်းထႆး 16,129 ဝၢတ်ႇသေယဝ်ႉလႄႈ ယူႇတီႈၽူႈမီးပုၼ်ႈၽွၼ်း တပ်ႉသိုၵ်းၸိုင်ႈတႆး RCSS/SSA ၵေႃႈ လႆႈတၢင်တူဝ်ၵေႃႉသိုၵ်းၵေႃႉႁၢၼ်ၶဝ်တင်းသဵင်ႈသေ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ထိုင်တီႈ ၽူႈမီးၼမ်ႉၸႂ်ၸေႇတၼႃႇႁဝ်းၶဝ် ၵူႈၵေႃႉၵူႈၵူၼ်းယူႇ ဝႃႈၼႆၶႃႈ။ ငိုၼ်းၸွႆႈထႅမ်ၼၼ်ႉ ယူႇတီႈၽူႈမီးပုၼ်ႈၽွၼ်း RCSS/SSA လႆႈသိုဝ်ႉၶိူင်ႈၵမ်ႉၵႅမ် တႃႇႁဵတ်းထႅင်ႈ ႁွင်ႈၽၢႆႈမႂ်ႇပၼ်မေႃယႃလႄႈ ၵေႃႉသိုၵ်းၵေႃႉႁၢၼ် တီႈႁူင်းၽိုၵ်းသွၼ်ပၢင်ႇသိူဝ်လၢႆးၼႆသေ ထိုင်ၼႂ်းဝၼ်းမိူဝ်ႈၼႆႉ ဝၼ်းထီႉ 19 လိူၼ်ဢေႇပရိူဝ်ႇ ပီ 2025 ၼႆႉၵေႃႈ တိုၵ်ႉသိုပ်ႇႁဵတ်းသၢင်ႈဝႆႉယူႇ ဝႃႈၼင်ႇၼႆၶႃႈ။